မႂ်ႇသုင်ၶႃႈ။ ပိုၼ်းၵူၼ်းၶိူဝ်းတႆးလႄႈ ၸဝ်ႈၶုၼ်သိူဝ်ၽိူၵ်ႇ တွၼ်ႈထီႉ 7 ၶႃႈ။ မႂ်ႇသုင်ၶႃႈ။ ၶႃႈတေယွၼ်းဢၢၼ်ႇ လွင်ႈပိုၼ်းၵူၼ်းၶိူဝ်းတႆးလႄႈ ၸဝ်ႈသိူဝ်ၽိူၵ်ႇ။ သေႃးရသ 16 တိူင်း ဢုပ်ႉမိူင်းမႅင်ႇၵၼ်ၼင်ႈ တႆးႁဵတ်းၶုၼ်ဢုပ်ႉပိူင်ႇၼိူဝ်ၶႃႈ။ ပႅတ်ႇၼႃႈၽႃႉယမ်ၽုင်း ႁႂ်ႈမီးလုၵ်ႈတဵမ်ဝၢၼ်ႈ ႁႂ်ႈမီးလၢၼ်တဵမ်မိူင်း ႁႂ်ႈမီးၸိူဝ်ႉယႂ်ႇယဝ်ႉၶိူဝ်းလူင် မေႃပူၵ်းပွင်ၸွႆႈၵၼ်ႁိူင်း ၵၢၼ်မၢၵ်ႈမီးလီၵူႈမိူင်း မီးဢူ ႁႂ်ႈမီးဢူမီးၽုင်းယႂ်ႇ ၼႃႈၽႃႉႁိူင်း သိုပ်ႇၸွႆႈၽႄႈၶိူဝ်းသၢႆ ၽႄႈၼမ်လၢႆတႄႇၸိုင် တၢင်းမေႃၵတ်ႉၶႅၼ်ႇၶွင်ႇ ၽႄႈႁူင်ဢွင်ႇသႅၼ်တၢင်း။ ဢၼ်ၼႆႉပဵၼ်ၵႂၢမ်းႁေႃး မင်ႇၵလႃႇ ပုၼ်ႈတႃႇ ပေႃးတေႁေႃးပၼ်ၽွၼ်း ပိူၼ်ႈလုၵ်ႈလၢၼ်မႃးၵၼ်ႇတေႃး လိူၼ် 5 လိူၼ် 11 ပီမႂ်ႇတႆး ဢၼ်ၼၼ်ႉၵေႃႈ ၵူပ်ႉၵူႈသွၼ်ႉ မိင်ႈ ၸိူဝ်းၼၼ်ႉၵေႃႈ ဢဝ်ႁေႃးပၼ်လႆႈ ဝႃႈၼႆၶႃႈဢေႃႈ။ ႁဝ်းတေမႃးသိုပ်ႇထွမ်ႇ သိုၵ်းပိုၼ်းၸဝ်ႈၼရပႅၵ်ႉၶ ၸဝ်ႈသိူဝ်ၽိူၵ်ႇ။ ၸဝ်ႈသိူဝ်ၽိူၵ်ႇသမ်ႉ ပေႃႈၵေႃႈပဵၼ်ၵူၼ်း မႄႈၵေႃႈပဵၼ်ၵူၼ်း။ ၵူၺ်းၵႃႈ မိူဝ်ႈပေႃႈမႄႈ ၵႂႃႇၼႂ်းထိူၼ်ႇၽႃႉသၢမ်ႁဵင် လႆႈပၢႆႈၸူၼ်ႁိူဝ်ႉၼႃႇလႄႈ ၵႂႃႇၵိၼ်ယၢၼ်ၼမ်ႉ ၵိုင်ႉၵၢင်ႉၵိၼ်ၼမ်ႉသေလႄႈ တၢႆၵႂႃႇတင်းပေႃႈတင်းမႄႈ။ ပေႃႈၵေႃႈတၢႆ မႄႈၵေႃႈတၢႆ။ မိူဝ်ႈပေႃႈၵေႃႈတၢႆ မႄႈၵေႃႈတၢႆ ဢဝ်ၵိုတ်းဝႆႉလုၵ်ႈဢွၼ်ႇလႅင်ၵေႃႉၼိုင်ႈၵူၺ်းဢႃႉ သမ်ႉပဵၼ်ၵူၼ်းၸၢႆး။ ၵမ်းၼႆႉ သိူဝ်ၽိူၵ်ႇ သီႇလပႅၵ်ႉၶ လႄႈတင်း သီႇတပႅၵ်ႉၶ ၶဝ်သွင်ၸဝ်ႈ ဢွၵ်ႇလႄႇႁႃၵိၼ် သမ်ႉၺႃးမႅၼ်ႈ ၼႂ်းလိူၼ် 4 မူၼ်းၶႃႈ။ ဝၼ်းလိူၼ် 4 မူၼ်းၼႆႉ ၶႃဢုပ်ႇၵၼ်ဝႃႈ မိူဝ်ႈၼႆႉ ပေႃးပဵၼ်တူဝ်တၢႆၵူၺ်းတႄႉ ႁဝ်းတေၵိၼ်ယူႇ၊ ပေႃးမၼ်းဢမ်ႇၸႂ်ႈတူဝ်တၢႆၵူၺ်းတႄႉ ႁဝ်းဢမ်ႇၵိၼ်၊ ႁဝ်းတေပၢမ်ႉသၵူႇဝၼ်းသိၼ် ဝႃႈၼႆသေ ဢွၵ်ႇလႄႇၼႂ်းဢလၢပ်ႈ တီႈႁႃၵိၼ်ႁႃယမ်ႉ။ ၵူၺ်းၵႃႈ သမ်ႉယိၼ်းသဵင်လုၵ်ႈဢွၼ်ႇႁႆႈ ၸဝ်ႈသီႇလပႅၵ်ႉၶ ၸင်ႇၵႂႃႇတူၺ်း လႄႈ လႆႈႁၼ် ပေႃႈမၼ်းမႄႈမၼ်းတၢႆယဝ်ႉ။ ပေႃႈမၼ်းမႄႈမၼ်းတၢႆယဝ်ႉၼႆ ၵမ်းၼႆႉ သိူဝ်ၽိူၵ်ႇ ၸင်ႇၵိၼ်ပႅတ်ႈၼိူဝ်ႉပေႃႈမၼ်း ၵိၼ်ပႅတ်ႈၼိူဝ်ႉမႄႈမၼ်း။ ပေႃးၵိၼ်ယဝ်ႉၼႆၵေႃႈ ၵိုတ်းဝႆႉလုၵ်ႈဢွၼ်ႇၼႆႉ ၸင်ႇဢဝ်မိူဝ်းလုမ်းလႃး ဢဝ်မိူဝ်းလဵင်ႉလူလုမ်းလႃး လႆႈၵိၼ်ၼမ်ႉၼူမ်းသိူဝ်ၽိူၵ်ႇ ယႂ်ႇမႃးၸွမ်းသိူဝ်ၽိူၵ်ႇ။ ၽိူၵ်ႇၵေႃႈယႂ်ႇမႃးၵေႃႈ မီးၶူၼ်တဵမ်တူဝ် မီးၶူၼ်တဵမ်တူဝ်။ ၵွပ်ႈပိူဝ်ႈၸိူင်ႉၼၼ် လႆႈႁွင်ႉဝႃႈ ၼရပႅၵ်ႉၶ။ ၼရပႅၵ်ႉၶၼႆႉ ပွင်ႇဝႃႈ သိူဝ်ၵူၼ်း ၵူၼ်းသိူဝ် ၼႃႇ။ သိူဝ်ပဵၼ်ၵူၼ်း ၵူၼ်းပဵၼ်သိူဝ်၊ ပဵၼ်ၵူၼ်းၵေႃႈလႆႈ ပဵၼ်သိူဝ်ၵေႃႈလႆႈ၊ ၵမ်းပဵၼ်သိူဝ်ၵေႃႈလႆႈ ၵမ်းပဵၼ်ၵူၼ်းၵေႃႈလႆႈၶႃႈၼႃႇ။ ႁဵတ်းၼၼ်သေ ၸဝ်ႈၼရပႅၵ်ႉၶၵေႃႈ ယႂ်ႇမႃးၵႃႈသုင်မႃး ပဵၼ်မၢဝ်ႇ လႆႈၵႂႃႇယူႇၸွမ်း ၽိူဝ်ႇထိုင်ပဵၼ်မၢဝ်ႇ လႆႈၵႂႃႇယူႇၸွမ်း ၸဝ်ႈယသေႉ တပသ ၸေႃႇၵီႇယသေႉ လဵင်ႉလူလုမ်းလႃးယႂ်ႇမႃး။ သမ်ႉမႃးလႆႈတင်းၼၢင်းၵူၼ်း၊ ၼၢင်းၵူၼ်းၼႆႉ ၸိုဝ်ႈႁွင်ႉဝႃႈ ၼၢင်းၵူၼ်းၶိူဝ်းလီၼႆ။ ယူႇၸွမ်းၵၼ် မီးလုၵ်ႈၸၢႆးမႃးသၢမ်ၵေႃႉ၊ မီးလုၵ်ႈၸၢႆးမႃးသၢမ်ၵေႃႉ။ ၸင်ႇဝႃႈ လုၵ်ႈၸၢႆးမီးမႃးသၢမ်ၵေႃႉ ၶိုၼ်းမႃးတႄႇဝၢၼ်ႈတႄႇမိူင်း ၶိုၼ်းမႃးဢဝ်တႄႇဝၢၼ်ႈတႄႇမိူင်းၼၼ်ႉ။ မိူဝ်ႈၶဝ်ၶိုၼ်းပွၵ်ႈမႃးမိူင်းၵူၼ်း ပေႃႈၶဝ်ၵေႃႈဝႃႈ ဢသၢၵ်ႈတိုၵ်ႉလဵၵ်ႉယူႇ 12 ပီပၢႆ 14 ပီပၢႆ 16 ပီပၢႆ 2 ပီပၢႆ 2 လိူၼ် ႁၼ်ၼႃႈၼွင်ႉ၊ 2 ပီပၢႆ 2 လိူၼ် ႁၼ်ၼႃႈၼွင်ႉ၊ 2 ပီပၢႆ 2 လိူၼ်ၵိူတ်ႇ ႁဵတ်းၼႆႁႄႉလႄႈ ယႂ်ႇမႃး ဢၼ်ၶႅၼ်းၵၼ် 2 ၶူပ်ႇပၢႆ 2 ၶူပ်ႇပၢႆ 2 လိူၼ် 2 ၶူပ်ႇပၢႆ 2 လိူၼ် ႁဵတ်းၼႆ ၵိူတ်ႇမႃး ၵိူတ်ႇမႃး ၶဝ်ၵေႃႈ ပီႈၼွင်ႉတၢမ်းၵၼ်မႃး။ မိူဝ်ႈၶဝ်မႃးမိူင်းၵူၼ်း ၶဝ်ၵေႃႈ ၵႂႃႇၵၼ်ႇတေႃး ၸဝ်ႈပူႇယသေႉ တပသ ၸေႃႇၵီႇယသေႉ။ ၸဝ်ႈတပသ ၸေႃႇၵီႇယသေႉၼႆႉ ပဵၼ်ၽူႈမီးတၢင်းႁူႉ ၼင်ႈတြႃး သၢၼ်လႆႈဝိၼ်လႆႈ။ ၸဝ်ႈပူႇယသေႉ ၸင်ႇဝႃႈ ဢိူဝ်ႈ လုၵ်ႈဢွၼ်ႇတိုၵ်ႉၵေႃႉလဵၵ်ႉယူႇ ႁႂ်ႈၼရပႅၵ်ႉၶ မိူဝ်းၸွမ်းသူင်ႇ တင်းမိူဝ်းတင်းမႃး ႁႂ်ႈမိူဝ်းၸွမ်းၵၼ် မႃးၸွမ်းၵၼ် ၵွပ်ႈပိူဝ်ႈဝႃႈ လုၵ်ႈဢွၼ်ႇတိုၵ်ႉၵေႃႉလဵၵ်ႉ ၸဝ်ႈၸၢႆးသၢမ်ၸၢႆးတိုၵ်ႉၵေႃႉလဵၵ်ႉ ၸဝ်ႈပူႇၸဝ်ႈၼၢႆးၵေႃႈ ဢမ်ႇပႆႇႁူႉၸၵ်းၵၼ် ပႆႇယၢမ်ႈႁၼ်ၵၼ်။ ပေႃးမိူဝ်းႁၼ် ဢမ်ႇႁူႉဝႃႈတေပဵၼ်ၸိူင်ႉႁိုဝ် ၼႂ်းဝၼ်းတၢင်းၼႃႈ ပေႃးမိူဝ်းတေဢုပ်ႇပဵၼ်ၸိူင်ႉႁိုဝ် တေလႆႈလၢတ်ႈတေႃႇၵၼ်ၸိူင်ႉႁိုဝ် တေ ပေႃႈထဝ်ႈမႄႈထဝ်ႈ တေႁပ်ႉဢမ်ႇႁပ်ႉ ပိူၼ်ႈတေ ၸဝ်ႈပူႇၸဝ်ႈၼၢႆး တေႁပ်ႉႁႃႉဢမ်ႇႁပ်ႉႁႃႉၼႆ ပႆႇႁူႉ။ ၵွပ်ႈပိူဝ်ႈၸိူင်ႉၼၼ် ႁႂ်ႈၼရပႅၵ်ႉၶ မိူဝ်းၸွမ်းသူင်ႇ။ ၸဝ်ႈဢၼ်ပဵၼ်ပေႃႈလုၵ်ႈဢွၼ်ႇသၢမ်ၵေႃႉၼၼ်ႉ ၸိုဝ်ႈၸဝ်ႈသိူဝ်ၽိူၵ်ႇ။ ၼရပႅၵ်ႉၶၵေႃႈဝႃႈ ဢေႃႈ တေမိူဝ်းၸွမ်းသူင်ႇ တင်းမိူဝ်းတင်းမႃး ပုၼ်ႉၼၼ်ႉၵေႃႈ ႁဵတ်းၼႆသေလႄႈ ၸဝ်ႈယသေႉ ၸင်ႇတူၺ်းမိုဝ်ႉတၼ်းဝၼ်းလီ မိုဝ်ႉတၼ်းဝၼ်းလီ ယၢမ်းလီယၢမ်းမျၢတ်ႈ။ ႁႄႉလႄႈ ၸဝ်ႈယသေႉၼၼ်ႉ ၼင်ႈတြႃး ႁႄႉလႄႈ လွတ်ႈၵႃႇထႃႇ။ ၵမ်းၼႆႉ ၸဝ်ႈၼရပၵ်ႉၶၼႆႉ ပဵၼ်ၵူၼ်းၶႃႈၼေႃႈ ပဵၼ်ၵူၼ်း ၵူၺ်းၵႃႈ ပဵၼ်ၶူၼ်သိူဝ်ၽိူၵ်ႇတဵမ်တူဝ်ၼႆႉ ၸင်ႇမႃးၽၢၼ်ႇသၢင်းပဵၼ်သိူဝ်လူင်ၼႃႇ။ သိူဝ်လူင်ၼႆႉ 12 သွၵ်ႇ ပဵၼ်သိူဝ်လူင်ဢႃႈ တူဝ်ယႂ်ႇယႂ်ႇယဝ်ႉ ၸင်ႇလႆႈဢဝ်လုၵ်ႈၸၢႆးသၢမ်ၵေႃႉ ၶိုၼ်ႈၶီႇၼိူဝ်လင် ဢဝ်လုၵ်ႈၸၢႆးသၢမ်ၵေႃႉ ၶိုၼ်ႈၶီႇၼိူဝ်လင်ႁေၵေႃႈ လုၵ်ႉဢဝ်တီႈၶဝ်ၸဝ်ႈယူႇၼၼ်ႉ မႃးတီႈမိူင်းၵူၼ်း မႃးၵေႃႈ ဢမ်ႇႁိုင်ၵႃႈ ၵမ်းဢွၼ်ႇၵႂႃႇႁွတ်ႈဢဝ်ၶႃႈ။ ပေႃးဝႃႈ ၸဝ်ႈသိူဝ်ၽိူၵ်ႇၼၼ်ႉ သၢၼ်ႇလႆႈဝိၼ်လႆႈ ၼႃႇ သၢၼ်ႇလႆႈဝိၼ်လႆႈ ႁုပ်ႈၼင်လိၼ် ၸုဝိၼ်ၼေႃႈ။ ပေႃးဝိၼ်မႃးလူင်းၵေႃႈ ပေႃးႁွတ်ႈၼႂ်းဝဵင်းၵေႃႈ မႃးၽၢၼ်ႇပဵၼ်ၵူၼ်း။ ပေႃးမႃးၽၢၼ်ႇပဵၼ်ၵူၼ်းဢဝ်ၼႆ ၸင်ႇလၢတ်ႈတီႈၸဝ်ႈၵူၼ်းပႂ်ႉယၢမ်း တီႈၽၵ်းတူႁေႃ ၵူၼ်းသိုၵ်းတီႈဝၢင်းႁေႃၼၼ်ႉဝႃႈ လၢတ်ႈဝႃႈ ဢိူဝ်ႈ ၼႆႉပဵၼ်လၢၼ်ၸဝ်ႈႁေႃၶမ်းဢိူဝ်ႈ၊ သၢမ်ၸၢႆးပီႈၼွင်ႉၼႆႉ ပဵၼ်လၢၼ်ၸဝ်ႈႁေႃၶမ်းဢိူဝ်ႈ ၼႃႇ၊ ပၼ်ႁေႃၶမ်းမိူဝ်းထူပ်းၶုၼ်ႁေႃၶမ်း။ ၵူၼ်းပႂ်ႉၽၵ်းတူႁေႃၵေႃႈ ပိူဝ်ႈပဵၼ်လုၵ်ႈဢွၼ်ႇၵူၺ်း ဢမ်ႇမီးၶိူင်ႈလၢၵ်ႈၼၢၵ်ႈႁင် ၵွင်ႈၵၢင်ႇၵေႃႈဢမ်ႇမီး ပဵၼ်မီးတူဝ်လၢႆမိုဝ်းပဝ်ႇ ၼႃႇ တူဝ်လၢႆမိုဝ်းလၢႆၵူၺ်း။ ၵေႃႈၶိုၼ်ႈမိူဝ်းၵႂႃႇ ပၼ်မိူဝ်းၵႂႃႇ မိူဝ်းထူပ်းၶုၼ်ႁေႃၶမ်း။ ပေႃးမိူဝ်းထူပ်းၶုၼ်ႁေႃၶမ်း မိူဝ်းလၢတ်ႈၶုၼ်ႁေႃၶမ်းဝႃႈ ႁဝ်းၶႃႈပဵၼ်လၢၼ်ၸဝ်ႈႁေႃၶမ်းႁဝ်းဢိူဝ်ႈ၊ ႁဝ်းၶႃႈပဵၼ်လုၵ်ႈၸဝ်ႈၼၢင်းၶိူဝ်းလီ လႄႈ ၸဝ်ႈၼရပၵ်ႉၶၶႃႈဢေႃႈ။ ႁဝ်းၶႃႈပဵၼ်ပီႈၼွင်ႉၵၼ်သၢမ်ၵေႃႉ။ မိူဝ်ႈလဵဝ်ၼႆႉ ႁဝ်းမႃးၸႂ်းၸဝ်ႈပူႇၸဝ်ႈၼၢႆးႁဝ်းၶဝ် ႁဝ်းတေမႃးၸႂ်း မႃးဢဝ်လၢၵ်ႈသွင်ႇ မႃးတွၼ်ႈမႃးၼႄဝႃႈ ႁဝ်းၶႃႈပဵၼ်လၢၼ်ၸဝ်ႈပူႇႁဝ်းၶဝ်တႄႉတႄႉ။ ၸင်ႇဢဝ်ၶဵၼ်းႁူဝ် ၽႃႈၽေး ဝႅၼ်သီၶဵဝ် ၵႂၢင်းသႅင် ဢၼ်တီႈပေႃႈမႄႈပၼ်ၵႂႃႇ မိူဝ်ႈပိူၼ်ႈဢဝ်သႂ်ႇၼႂ်းႁိူဝ်းလွင်ႈၼမ်ႉၼၼ်ႉ ဢဝ်မႃးၼႄ။ ပေႃးမႃးၼႄလႆႈသၢမ်မဵဝ်းၼႆ ပွင်ႇဝႃႈ ဢေႃႈ ၸိုဝ်ႈၸႂ်ႈတႄႉ ပဵၼ်လၢၼ်ႁဝ်းတႄႉတႄႉၼႃႇ ပဵၼ်လၢၼ်ႁဝ်း။ ပေႃးဝႃႈပဵၼ်ၶွင်ၽၢၵ်ႇလၢၵ်ႈသွင်ႇ ဢၼ်ႁဝ်းပၼ်ၵႂႃႇတီႈလုၵ်ႈယိင်းႁဝ်း မိူဝ်ႈႁဝ်းပၼ်လွင်ႈၼမ်ႉၵႂႃႇ ၶီႇႁိူဝ်းၵႂႃႇၼႃႇ။ ၵႃႈၼႆႉ ပိူၼ်ႈၵေႃႈ ႁူမ်ႁူမ်ၸူမ်းၸူမ်း ႁပ်ႉတွၼ်ႈဢဝ်လီလီငၢမ်းငၢမ်း လဵင်ႉလူလုမ်းလႃး ပၼ်တီႈၼွၼ်းႁေၵေႃႈ ၶဝ်ၸင်ႇ ပေႃးလွၼ်ႉသၢမ်ၵေႃႉၼွၼ်းဢဝ်ၼႆ ၸဝ်ႈၼရပၵ်ႉၶၼႆႉ ၽၢၼ်ႇတူဝ်ႁႃလၢႆ ၽၢၼ်ႇတူဝ်ႁႃလၢႆႁေၵေႃႈ ယူႇဝႆႉၼႂ်းႁိူၼ်း ၽႂ်ၵေႃႈဢမ်ႇႁၼ် ယဵၼ်းပဵၼ်တူဝ်ႁင်ၵေႃႈဢမ်ႇႁူႉ ယူႇၼႂ်းႁိူၼ်းၼႃႇ ၽႂ်ဢမ်ႇႁၼ်မၼ်းၼႃႇ။ ၼရပၵ်ႉၶၵေႃႈ ပႂ်ႉတူၺ်းလုၵ်ႈ ၵႃႈၼႆႉ ပေႃးၶိင်ႇပိူၼ်ႈၼွၼ်းၵၢင်ၶိုၼ်းမႃး မေးၸဝ်ႈႁေႃၶမ်းၼၼ်ႉ ၸင်ႇဝႃႈ လွၼ်ႉသၢမ်ၵေႃႉၼႆႉမႃးၼႆႉ ၸႂ်ႈလုၵ်ႈႁဝ်း ဢမ်ႇၸႂ်ႈလုၵ်ႈႁဝ်းၵေႃႈဢမ်ႇႁူႉ၊ ၸႂ်ႈလၢၼ်ႁဝ်းၵေႃႈ ဢမ်ႇၸႂ်ႈလၢၼ်ႁဝ်းၵေႃႈဢမ်ႇႁူႉ။ ႁဝ်းတေပၼ်ၶဝ်ၵိၼ်ဝၢၼ်ႈၵိၼ်မိူင်း ဢုပ်ႉဝၢၼ်ႈဢုပ်ႉမိူင်းၼႆႉ မၼ်းတိုၵ်ႉဝႆးပူၼ်ႉၼႃႇ၊ ၶဝ်တိုၵ်ႉမႃးႁွတ်ႈၵူၺ်း။ လွၼ်ႉၼႆႉ တိုၵ်ႉၵေႃႉလဵၵ်ႉၼႃႇ၊ ႁဝ်းတေပၼ်ဝၢၼ်ႈပၼ်မိူင်းၶဝ်ၼႆႉ ဢမ်ႇပႆႇလူဝ်ႇပၼ် ပႆႇၵိုင်ႇလီပၼ်၊ ႁႂ်ႈၶဝ်မိူဝ်းၶိုၼ်းၸူးပေႃႈၸူးမႄႈၶဝ်၊ ယႂ်ႇမႃးၵႃႈသုင်မႃး ၸင်ႇၵွႆႈမႃးၶိုၼ်း ဝႃႈၸိူင်ႉၼၼ်။ ၼၢင်းႁေႃၶမ်းလၢတ်ႈၸိူင်ႉၼၼ်။ ၶုၼ်ႁေႃၶမ်းၵေႃႈဝႃႈ ပေႃးၸိူင်ႉၼၼ် ႁဝ်းဢမ်ႇပႆႇပၼ်ဢႃႈ၊ မိူဝ်ႈၽုၵ်ႈ ႁဝ်းတေၸႂ်ႉၶဝ်မိူဝ်းၶိုၼ်းၼႆ။ ပေႃးၸိူင်ႉမိူဝ်ႈၽုၵ်ႈမႃးၵမ်း ၸဝ်ႈႁေႃၶမ်းၵေႃႈ ႁွင်ႉထူပ်းလၢၼ်သၢမ်ၵေႃႉ။ ၸဝ်ႈလၢၼ်ႁဝ်းတင်းသၢမ်ၸဝ်ႈ မႃးၸႂ်းၸဝ်ႈပူႇၸဝ်ႈၼၢႆးႁဝ်းၵေႃႈ ၸူမ်းဢဝ်ၼႃႇ။ ၵူၺ်းၵႃႈ ၸဝ်ႈလၢၼ်ႁဝ်းၶဝ်ၼႆႉ တိုၵ်ႉၵေႃႉလဵၵ်ႉၼႃႇ၊ ဢသၢၵ်ႈတိုၵ်ႉလဵၵ်ႉၼႃႇ။ ႁဝ်းတေပၼ်ဝၢၼ်ႈပၼ်မိူင်း ပဵၼ်ၸဝ်ႈၾႃႉ ၵိၼ်ဝၢၼ်ႈၵိၼ်မိူင်းၵေႃႈ တိုၵ်ႉဢသၢၵ်ႈလဵၵ်ႉ တိုၵ်ႉၵေႃႉလဵၵ်ႉယူႇ။ ၶိုၼ်းမိူဝ်းယူႇၸွမ်းပေႃႈၸွမ်းမႄႈသူ မိူဝ်းယူႇၸွမ်းပူႇတပသ ၸဝ်ႈၵီႇယသေႉသေ မိူဝ်းသွၼ်ပိင်ႇၺႃႇထႅင်ႈၵွၼ်ႇၼႃႇ။ ပေႃးၵေႃႉယႂ်ႇမႃးၶိုၼ်း တေပၼ်ဝၢၼ်ႈပၼ်မိူင်း ဝႃႈၸိူင်ႉၼႆၼႃႇ။ ၵမ်းၼႆႉၵေႃႈ ၸဝ်ႈသိူဝ် ၼရပၵ်ႉၶ ၸဝ်ႈသိူဝ်ၽိူၵ်ႇၼၼ်ႉၵေႃႈ ပျႃးတူဝ်ၼႃႇ ပျႃးတူဝ်ဢွၵ်ႇမႃး ပႆလူင်းၶိုၼ်ႈႁေႃမႃး ပဵၼ်ၵူၼ်းဢႃႉ ပႆၶိုၼ်ႈႁေႃမႃး။ ပေႃးမႃးႁွတ်ႈၼိူဝ်ၸၢၼ်းၼႆႉ ၼိူဝ်ၸၢၼ်းဝၢင်းႁေႃၵေႃႈ ယဵၼ်းပဵၼ်သိူဝ်လူင် 12 သွၵ်ႇ။ ယၢႆးဝၢၼ်ၼႃႇ ၵမ်းၼႆႉ ယၢႆးဝၢၼ်ႁေလၢတ်ႈဝႃႈ ၸဝ်ႈႁေႃၶမ်း ပဵၼ်ၶုၼ်ၼႆႉ လူဝ်ႇမီးၵတိသဵတ်ႈၸႃႇ၊ ပေႃးပဵၼ်ၵူၼ်းမိူင်းၽၵ်းၵႃႇ လူဝ်ႇမီးသိၼ် သီႇလ သမႃႇထိ ၼႆ ဢမ်ႇၸႂ်ႈႁႃႉ။ မိူဝ်ႈလဵဝ်ၼႆႉ သူပဵၼ်ၶုၼ်ႁေႃၶမ်း၊ မိူဝ်ႈဝႃး သူဝႃႈတေပၼ်ဝၢၼ်ႈပၼ်မိူင်း တီႈလွၼ်ႉသၢမ်ၵေႃႉ ၼိုင်ႈၵေႃႉၼိုင်ႈမိူင်း ၼိုင်ႈၵေႃႉၼိုင်ႈမိူင်း ဢုပ်ႇၵၼ်ယဝ်ႉ တေပၼ်ယဝ်ႉ၊ မိူဝ်ႈၼႆႉသမ်ႉ ဢမ်ႇပၼ်လႃႈ။ ၸဝ်ႈၶုၼ်ႁေႃၶမ်းၼႆႉ ဢဝ်မႄႈယိင်းပဵၼ်ယႂ်ႇ၊ ၶီႇမႃႉဢမ်ႇပေႉမႃႉ၊ ဢဝ်မႃႉပဵၼ်ယႂ်ႇ၊ ဢဝ်ၽူႈယိင်းပဵၼ်ယႂ်ႇ၊ ဢဝ်ထွမ်ႇၵႂၢမ်းၽူႈယိင်း။ ၸဝ်ႈၶုၼ်ႁေႃၶမ်းၸဝ်ႈၼႆႉ လၢတ်ႈယဝ်ႉဢမ်ႇႁဵတ်းၸွမ်း။ ပေႃးသူလၢတ်ႈယဝ်ႉဢမ်ႇႁဵတ်းၸွမ်းတႄႉ ႁဝ်းၸဝ်ႈသိူဝ်ၽိူၵ်ႇ တေၵိၼ်ၼိူဝ်ႉသူပႅတ်ႈ ၵိၼ်ၼိူဝ်ႉသူပႅတ်ႈယဝ်ႉ ဝႃႈၼႆ။ ၵမ်းၼၼ်ႉ ၸဝ်ႈႁေႃၶမ်းၵေႃႈ ၵူဝ်ၼႃႇ ယုၵ်ႉမိုဝ်းဝႆႈၶႃႈ။ တွင်းပၢၼ်ႇၶႃႈ တွင်းပၢၼ်ႇၶႃႈ၊ ဝႆႉႁႂ်ႈမီးဢသၢၵ်ႈသေၵမ်းၶႃႈ၊ ယႃႇပေၵိၼ်သေၵမ်း၊ ၶႂ်ႈလႆႈသင်ၵေႃႈ တေပၼ်ၶႃႈ။ ၵမ်းၼႆႉ လွၼ်ႉသၢမ်ၵေႃႉၼႆႉ ပဵၼ်လၢၼ်သူၸဝ်ႈတႄႉတႄႉ။ ၸဝ်ႈယသေႉ တပသ ၸေႃးၵီႇယသေႉၵေႃႈ သူၵေႃႈႁူႉၸၵ်းယူႇ။ ဢၼ်ၼႆႉၵေႃႈ ပဵၼ်လၢၼ်သူတႄႉတႄႉ သူလၢတ်ႈဝႃႈ တေပၼ်ဝၢၼ်ႈပၼ်မိူင်း ႁဵတ်းသင်သူဢမ်ႇပၼ်။ ပေႃးပဵၼ်ၶုၼ်ၼႆ လူဝ်ႇမီးၵတိသဵတ်ႈၸႃႇ၊ ပေႃးပဵၼ်ၵျွင်းဢုပၵႃႇၵူၼ်းမိူင်း လူဝ်ႇမီးသီႇလ သမႃႇထိ သိၼ်ထမ်းၼႆ ဢမ်ႇၸႂ်ႈႁႃႉ ၼႃႇ။ ပေႃးသူဢမ်ႇပၼ်ၵေႃႈ ႁဝ်းလႆႈၵိၼ်ၼိူဝ်ႉသူပႅတ်ႈ ဝႃႈၸိူင်ႉၼႆ။ ဢဝ်ႁၢင်ၵႂႃႇၵွတ်ႇသဝ် ဢဝ်ႁၢင်ၵႂႃႇၵွတ်ႇသဝ်ႁေႃ ႁေႃပေႃးဝႆဝႃႈ ႁေႃပေႃးဝႆပေႃးၶွၼ်း။ ဢၼ်ၼႆႉ ၵူၼ်းဢဝ်ၵေႃႈ ၼႅတ်ႈပၼ်ၼႃႇၶႃႈၼႆႉ။ ဢိူဝ်ႈ ပၼ်ၶႃႈ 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 ပေႃးၼၼ်ၵေႃႈၼႃႇ ၵမ်းၼႆႉ ၸင်ႇဢဝ်ပၼ် လွၼ်ႉၸၢႆးသၢမ်ၵေႃႉၼၼ်ႉ ဢဝ်ပၼ်မၢၵ်ႇႁိၼ် မၢၵ်ႇႁိၼ်သၢမ်လုၵ်ႈ။ မၢၵ်ႇႁိၼ်တႃႇလုၵ်ႈၼၼ်ႉသမ်ႉ ပဵၼ်မိတ်ႈၶႃႈ ပဵၼ်မိတ်ႈမၢၵ်ႇႁိၼ်။ လၢတ်ႈဝႃႈ ဢိူဝ်ႈ လၢၼ်ၸၢႆးၵဝ်ဢိူဝ်ႈ ၵႂႃႇတူၺ်းၼမ်ႉလိၼ်ႁိၼ်ၽႃ တီႈလႂ်လီ။ ပေႃးဝႃႈ တီႈၼမ်ႉလိၼ်ႁိၼ်ၽႃလီယဝ်ႉၼႆ ပေႃးၵျိူၵ်ႈၵႃႈလႂ် တေတႄႇဝၢၼ်ႈတႄႇမိူင်းတီႈလႂ်ၼႆ ဢဝ်မၢၵ်ႇႁိၼ် ဢၼ်ပဵၼ်မိတ်ႈၼႆႉ ၵႂႃႇၸုပ်ႉၼမ်ႉၼႃႈ။ ပေႃးၸုပ်ႉၼမ်ႉပေႃးၼႆ ပေႃးဝၢင်းထုၵ်ႇပဵၼ်ဝၢၼ်ႈပဵၼ်မိူင်းပေႃးၼႆ တေပဵၼ်မိတ်ႈမႃးၽၼ်းမႆႉလႆႈၵမ်းလဵဝ်ၶႃႈဢေႃႈ။ ပဵၼ်လႅဝ်းပဵၼ်ႁွၵ်ႇမႃးလႆႈၵူႈမဵဝ်းၶႃႈ ဝႃႈၼၼ်ၼႃႇ။ ပဵၼ်ႁွၵ်ႇပဵၼ်လႅဝ်းမႃးလႆႈၵမ်းလဵဝ်ဢႃႈ၊ ပဵၼ်မိတ်ႈပဵၼ်ႁွၵ်ႇပဵၼ်လႅဝ်းမႃးလႆႈဢေႃႈ။ ပေႃးဝၢင်းထုၵ်ႇတႄႇဝၢၼ်ႈတႄႇမိူင်းလႆႈၼႃႇ။ ၵမ်းၼႆႉၵေႃႈ ၵေႃႉထီႉသွင်သမ်ႉ ပၼ်ၵွင် ၵေႃႈၵႂႃႇပဵၼ်မၢၵ်ႇႁိၼ်ၵၼ်ၵေႃႈ လၢတ်ႈလၢၼ်ၸိူင်ႉၼၼ်ၵေႃႈ လၢၼ်ဢိူၺ်း လၢၼ်ႁဝ်းၵႂႃႇတူၺ်းတီႈၼမ်ႉလိၼ်ႁိၼ်ၽႃ တီႈလႂ်တင်ႈဝၢၼ်ႈတင်ႈမိူင်းလႆႈ။ ပေႃးဝႃႈဢဝ်မၢၵ်ႇႁိၼ်ၼႆႉၵႂႃႇၸႄႈၼမ်ႉ ပေႃးဝႃႈပဵၼ်ၵွင်ပဵၼ်မွင်းဢွၵ်ႇမႃး မီးတွႆႇမီးသဵင်ၵွင်သဵင်မွင်းၶိုၼ်ႈမႃးပေႃးၼႆ တႄႇဝၢၼ်ႈတႄႇမိူင်းၵၼ်ၼၼ်ႉၼႃႇ။ ၵေႃႉထီႉသၢမ်သမ်ႉ ပဵၼ်မၢၵ်ႇႁိၼ်ၵေႃႈပၼ် သမ်ႉပဵၼ်မၢၵ်ႇႁိၼ် သမ်ႉပဵၼ်ႁၢင်ႈၼူၵ်ႉယၢင်း ၼူၵ်ႉယၢင်းၶၢဝ်။ ဢိူဝ်ႈ ၸဝ်ႈလၢၼ်ၵေႃႉလဵၵ်ႉႁဝ်း ဢဝ်မၢၵ်ႇႁိၼ်ၼႆႉၵႂႃႇ ပေႃးၵႂႃႇႁွတ်ႈၼမ်ႉလိၼ်ႁိၼ်ၽႃတီႈလႂ်လီ ၶႂ်ႈတႄႇဝၢၼ်ႈတႄႇမိူင်းၵႃႈလႂ် ဢဝ်ၵႂႃႇၸုပ်ႉၼမ်ႉၼႃႈ။ ပေႃးၸုပ်ႉၼမ်ႉပေႃးၼႆ တေပဵၼ်ၼူၵ်ႉယၢင်းၶၢဝ် ဝိၼ်လႆႈၵမ်းလဵဝ်။ ပေႃးဝႃႈပဵၼ်ၼူၵ်ႉယၢင်းယဝ်ႉၼႆ တေဝိၼ်ၵႂႃႇၸူးၸဝ်ႈတပသၸေႃႇၵီႇၵူႈဝၼ်း၊ တေမႃးဢုပ်ႇၵၼ်ၵူႈဝၼ်း၊ တေပဵၼ်ၵူၼ်းၸွႆႈၼႃႈၵၢၼ်လႆႈၵူႈမဵဝ်း။ လူဝ်ႇလၢတ်ႈသင်ၵေႃႈ လူဝ်ႇဢုပ်ႇသင်ၵေႃႈ ၵႂႃႇၸႂ်းပေႃႈၸႂ်းမႄႈၵေႃႈလႆႈ၊ မႃးၸႂ်းၸဝ်ႈပူႇၸဝ်ႈၼၢႆးၵေႃႈလႆႈ၊ ၵႂႃႇၸူးၸဝ်ႈတပသၸေႃႇၵီႇယသေႉၵေႃႈလႆႈ။ ၼူၵ်ႉယၢင်းၼႆႉ မၼ်းတေပႃးၵႂႃႇပႃးပႆၼႃႇ ဝႃႈၼႆ။ လႆႈႁေ ၵွင်ႉလႆႈမိတ်ႈမၢၵ်ႇႁိၼ် ၵွင်ႉလႆႈၵွင်မၢၵ်ႇႁိၼ် ၵွင်ႉလႆႈၼူၵ်ႉယၢင်းမၢၵ်ႇႁိၼ်မႃး။ ၶဝ်ၵေႃႈ ဢိူဝ်ႈ ပေႃးၼၼ်ၵေႃႈ ၸွမ်းမႃးၶႃႈ၊ ပေႃးၼႆ ႁဝ်းတေမိူဝ်းၸူးၸဝ်ႈတပသၸေႃႇၵီႇယသေႉႁဝ်းၶိုၼ်း။ ၶဝ်ၶိုၼ်းၶီႇၼိူဝ်လင်သိူဝ်ပုၼ်ႉ၊ ၶိုၼ်းၶီႇၼိူဝ်လင်သိူဝ်ဢႃႈ၊ သိူဝ်ၵေႃႈၶိုၼ်းဝႅၼ် ဢဝ်တီႈမိူင်းၶုၼ်ႁေႃၶမ်းၼၼ်ႉ မႃးလူင်းမႃးႁွတ်ႈၶိုၼ်းတီႈယူႇၶဝ်။ ၶဝ်ထိူၼ်ႇၶဝ်ၶိူဝ်း ထၢမ်ထိူၼ်ႇၽႃႉသၢမ်ႁဵင် မႃးထိုင်ႁွတ်ႈၸဝ်ႈပူႇယသေႉ တပသၸေႃႇၵီႇယသေႉ မႃးလၢတ်ႈၼႄလွင်ႈလႄႈတၢင်း။ ၸဝ်ႈပူႇၵေႃႈ ၸူမ်းၸူမ်းႁူမ်ႁူမ်ၸူမ်းၸူမ်း ၵွပ်ႈပိူဝ်ႈလၢၼ်ၸၢႆးတေလႆႈပဵၼ်ၸဝ်ႈႁေႃၶမ်းသၢမ်မိူင်း ၵမ်းၼႆႉ တေလႆႈတင်ႈဝၢၼ်ႈတင်ႈမိူင်း။ ၸဝ်ႈႁေႃၶမ်းၵေႃႈ ၸဝ်ႈတပသၸေႃႇၵီႇယသေႉၵေႃႈ ၸင်ႇတူၺ်းပၼ် ၼၵ်ႉၶၢတ်ႈလိူၼ်လၢဝ်ပီဝၼ်းဢၼ်လီ ၼၵ်ႉၶၢတ်ႈလီဝၼ်းလီယၢမ်းလီ ၵႂႃႇႁႃတီႈၼမ်ႉလီလိၼ်လီ ႁႂ်ႈၵႂႃႇပၼ်ဝၢၼ်ႈပၼ်မိူင်းၵမ်းၼႆႉ။ ၵမ်းၼႆႉ တီႈၼႆႈတွင်ႈႁဵတ်းလႆႈ တီႈၼႆႈတွင်ႈတင်ႈဝၢၼ်ႈတင်ႈမိူင်းလႆႈၼႆ ပႃးၸဝ်ႈယသေႉ တင်းၼႃႇရပၵ်ႉၶ သိူဝ်ၽိူၵ်ႇႁေလႄႈ တင်းမႄႈၶဝ် တႄႇဝၢၼ်ႈတႄႇမိူင်းလူင်းၵႂႃႇ။ ၵေႃႉပီႈၼၼ်ႉ ဢဝ်ၵႂႃႇ မၢၵ်ႇႁိၼ်ၵႂႃႇၸႄႈၼမ်ႉတီႈၼိုင်ႈၼၼ်ႉ ဢလူဝ်း ပဵၼ်မႃးမိတ်ႈ ၵႃႈပဵၼ်မိတ်ႈ ပဵၼ်ႁွၵ်ႇ ပဵၼ်လၢပ်ႇ ပဵၼ်လႅဝ်းၼႆႉ ပဵၼ်မႃးၵူႈမဵဝ်းဢႃႈ။ ၵမ်းၼႆႉ ဢဝ်ၽၼ်းမႆႉၵေႃႈလႆႈ ဢဝ်ႁဵတ်းၶိူင်ႈၸႂ်ႉၶူဝ်းတိုဝ်းလႆႈၵူႈမဵဝ်း။ ၶဝ်ၸင်ႇတင်ႈဝၢၼ်ႈတင်ႈမိူင်းၵၼ်ၼၼ်ႉ ႁွင်ႉဝႃႈမိူင်းမိတ်ႈၼႃႇၶႃႈ။ ဢေႃႈ ႁွင်ႉဝႃႈမိူင်းမိတ်ႈ မီးမႃးတေႃႇထိုင်တေႃႈလဵဝ်ၶႃႈၼႃႇ ႁွင်ႉဝႃႈမိူင်းမိတ်ႈ။ ၼႆႉပဵၼ်ပီႈဢၢႆႈၶဝ်တင်ႈၶႃႈ။ ၵမ်းၼႆႉ ၵိုတ်းၵေႃႉထီႉသွင် ၵေႃႉၼႂ်းၵၢင်ၶႃႈ။ ၵေႃႉထီႉသွင် သမ်ႉၵႂႃႇ ၵႂႃႇ ႁွတ်ႈၼမ်ႉလီလိၼ်လီယဝ်ႉ တပသၸေႃႇၵီႇယသေႉ ၼႃႇရပၵ်ႉၶ သိူဝ်ၽိူၵ်ႇ လႄႈတင်းမႄႈၶဝ် တင်းလုၵ်ႈၶဝ် ၵႂႃႇၸွမ်းၵၼ် တႄႇဝၢၼ်ႈတႄႇမိူင်း ၵႂႃႇတႅင်ႈ သမ်ႉၼႆႉၵေႃႈ ဢဝ်ၵႂႃႇၸႄႈၼမ်ႉတီႈၼိုင်ႈ ဢလူဝ်း ဢွၵ်ႇမႃးသဵင်ၵွင်သဵင်မွင်းဢႃႈၼႃႇ သဵင်ၵွင်သဵင်မွင်း သမ်ႉပေႃး ၶႂ်ႈၵႃႈၶႂ်ႈဝႅၼ်ဢဝ်ၵမ်းလဵဝ်ဢႃႈ လီၵျေႃႇလီသိူဝ်းၵမ်းၼႆႉ သဵင်ၵွင်သဵင်မွင်း မေႃးမႃးၵူႈၽၢႆႇၵူႈတၢင်း။ ၶဝ်ၸင်ႇတင်ႈဝၢၼ်ႈတင်ႈမိူင်းၵၼ်ၼၼ်ႉ ႁွင်ႉဝႃႈမိူင်းၵွင်ၼႆၶႃႈ ႁွင်ႉဝႃႈမိူင်းၵွင်ၼႆၶႃႈ။ ၼၼ်ႉလႄႈ ၵမ်းၼႆႉ ၵိုတ်းထႅင်ႈၵေႃႉထီႉသၢမ်ၶႃႈ။ ၵေႃႉထီႉသၢမ်ၶႃႈ ၵႂႃႇထႅင်ႈတင်းၸဝ်ႈတပသၸေႃႇၵီႇယသေႉ တင်းၼႃႇရပၵ်ႉၶ သိူဝ်ၽိူၵ်ႇ လႄႈတင်းမႄႈၶဝ် ၵႂႃႇၸွမ်းၵၼ် တႄႇဝၢၼ်ႈတႄႇမိူင်း ၵႂႃႇႁႃၼမ်ႉလီလိၼ်လီ။ ပေႃးၵႂႃႇႁွတ်ႈတီႈၼမ်ႉလီလိၼ်လီယဝ်ႉ တႄႇဝၢၼ်ႈတႄႇမိူင်း တေလႆႈဢမ်ႇလႆႈၵေႃႈ ဢထိတ်ႉထၢၼ်ႇႁဝ်းၵေႃႈ တိူင်ႇၽႃႉဝၢၼ်ႈၽီယဝ်ႉ ၸင်ႇၵႂႃႇဢဝ်မၢၵ်ႇႁိၼ်ၵႂႃႇၸႄႈၼမ်ႉတူၺ်း။ ပေႃးၸႄႈၼမ်ႉၵေႃႈ ပဵၼ်ၼူၵ်ႉယၢင်းၶိုၼ်ႈမႃးၵမ်းၼႆႉ ၼူၵ်ႉယၢင်းၶၢဝ် ဝိၼ်ၼုင်ႈၶိုၼ်ႈမႃး မႃးလၢတ်ႈတေႃႇၵၼ်ၼႆႉ လၢတ်ႈတေႃႇၵၼ်လႆႈ ဢုပ်ႇၵၼ်လႆႈၵမ်းၼႆႉ ၼူၵ်ႉယၢင်းၼႆႉသမ်ႉ ၼူၵ်ႉယၢင်းၼႆႉ မၼ်းပဵၼ်ၽူင်းႁဝ်းမိူဝ်ႈလဵဝ်ၼႆႉၵႃႈၼေႃႈ။ ၼူၵ်ႉယၢင်းၼႆႉၼႃႇ ၵႂႃႇတၢင်းလႂ်ၵေႃႈ ပေႃးၸႂ်ႉၼႆ ၵႂႃႇၵမ်းလဵဝ်။ ၵႂႃႇၸူးၸဝ်ႈတပၸယသေလူးၼႆၵေႃႈ ဝိၼ်လူင်းၵႂႃႇၵမ်းလဵဝ်။ ၵႂႃႇၸူးပေႃႈႁဝ်း ၼႃႇလပၵ်ႉၶလူးၼႆၵေႃႈ ၵႂႃႇၵမ်းလဵဝ်။ ၵႂႃႇၸူးမႄႈႁဝ်းၼႆၵေႃႈ ၵႂႃႇၵမ်းလဵဝ်။ ၼူၵ်ႉယၢင်းၵေႃႈ ႁဵတ်းၵၢၼ်ၸွႆႈမၼ်း သူင်ႇၶၢဝ်ႇၸွႆႈမၼ်း ဢဝ် ၵူႈမဵဝ်းမဵဝ်း ႁဵတ်းၸွႆႈမၼ်း ၵႂႃႇပဵၼ်ၼူၵ်ႉတင်းသဵင်ႈၼႆႉ ၼူၵ်ႉယၢင်းၼႆႉ ပဵၼ်ၶုၼ်ႁေႃၶမ်းပိူၼ်ႈမူတ်းဝႃႈၼႆ။ ၶဝ်ၵေႃႈ တင်ႈဝၢၼ်ႈတင်ႈမိူင်းၵၼ်ၼၼ်ႉ ၸင်ႇလႆႈၸိုဝ်ႈဝႃႈ မိူင်းယၢင်းၼႆၶႃႈ။ မိူင်းမိတ်ႈ မိူင်းၵွင် မိူင်းယၢင်းၼႆႉ ပဵၼ်သၢမ်မိူင်းပီႈ သၢမ်မိူင်းၼႆႉ ပဵၼ်မိူင်းပီႈမိူင်းၼွင်ႉၵၼ် ပဵၼ်သိူဝ် ၸဝ်ႈသိူဝ်သၢမ် ၸဝ်ႈသိူဝ်သၢမ်ၸဝ်ႈ တင်ႈဝႆႉၶႃႈၼႆႉၼႃႇ။ သိူဝ်သၢမ် သိူဝ်သၢမ် သိူဝ် ပဵၼ်လုၵ်ႈသိူဝ်ၽိူၵ်ႇၶႃႈၼႆႉ လုၵ်ႈသိူဝ်ၽိူၵ်ႇ။ ပေႃႈသိူဝ်ၽိူၵ်ႇၼႆႉ ၸိုဝ်ႈဝႃႈ ၼႃႇလပၵ်ႉၶၼႆႉၼႃႇ။ သိူဝ်ၽိူၵ်ႇ ပိူၼ်ႈႁွင်ႉဝႃႈ သိူဝ်ၵူၼ်းၼၼ်ႉၼႃႇ သိူဝ်ၵူၼ်း ၵူၼ်းသိူဝ်။ ၽၢၼ်ႇပဵၼ်ၵူၼ်းၵေႃႈလႆႈ ၽၢၼ်ႇပဵၼ်သိူဝ်ၵေႃႈလႆႈၼႃႇ။ ၽၢၼ်ႇပဵၼ်လႆႈ 10 မဵဝ်းၼႃႇ ၽၢၼ်ႇပဵၼ်လႆႈ 10 မဵဝ်း။ ပေႃးဝႃႈ လုၵ်ႈၶဝ်လၢင်းၶဝ် လႆႈတႄႇဝၢၼ်ႈတႄႇမိူင်း မီးၶၢဝ်းဝၢၼ်ႈၵူၼ်းမိူင်းၼမ် ပဵၼ်မဵဝ်းပဵၼ်ဝဵင်းမႃးယဝ်ႉ ၸဝ်ႈတပသ ၸဝ်ႈၵီႇယသေႉၵေႃႈ ၶိုၼ်းမိူဝ်းယူႇတီႈလွႆ။ ၸဝ်ႈၼႃႇလပၵ်ႉၶ သိူဝ်ၽိူၵ်ႇ တင်းမႄႈၶဝ်ၵေႃႈ ၶိုၼ်းမိူဝ်းယူႇ တီႈဢၼ်ၶဝ်ယၢမ်ႈယူႇသဝ်းၼၼ်ႉ။ ၼႂ်းပိုၼ်းၼႃႇ ၼႂ်းပိုၼ်းတွၼ်ႈထီႉ 7 ၼႆႉ ဢုပ်ႇၵၼ်ၼႆႉၵွၼ်ႇ။ မိူဝ်ႈၽုၵ်ႈ တေမႃးသိုပ်ႇတွၼ်ႈထီႉ 8 ၶႃႈ။ ပေႃးဝႃႈ ပေႃႈမႄႈပီႈၼွင်ႉၶဝ် ပေႃးၽႂ်ၶႂ်ႈလၢတ်ႈတေႃႇသိူဝ်ၽိူၵ်ႇ ၽႂ်ၶႂ်ႈၼပ်ႉထိုဝ်သိူဝ်ၽိူၵ်ႇ ပေႃးၼႆၼႆႉ ႁႅၼ်းၽိူၼ်ၶူးႁေၼႃႇ။ ပေႃးႁႅၼ်းၽိူၼ်ၶူးၵေႃႈ ၵမ်သိၼ်ႁႃႈၼႃႇ ၵမ်သိၼ်ႁႃႈ။ ပေႃးဝႃႈ ၽႂ်မီးသိၼ်ႁႃႈ ပေႃးၼႆတႄႉ လၢတ်ႈတေႃႇလႆႈတႃႇသေႇၶႃႈဝႃႈ သိူဝ်ၽိူၵ်ႇၼႆႉၼႃႇ။ ၸဝ်ႈယသေႉ တပသ ၸဝ်ႈၵီႇယသေႉၵေႃႈ လၢတ်ႈတေႃႇလႆႈတႃႇသေႇ။ ပေႃးၵူၼ်းဢၼ်မီးသိၼ်ႁႃႈၶႃႈၼေႃႈ ပေႃးမီးသိၼ်ႁႃႈ ပေႃးသိၼ်ထမ်းမၼ်း မီးသိၼ်ႁႃႈ ဢဝ်ၵေႃႈ ႁႅၼ်းၽိူၼ်ၶူးႁေၶႃႈၼႃႇ။ တေႁဵတ်းၵၢၼ်သင်ၵေႃႈ ႁႅၼ်းၽိူၼ်ၶူးႁေ။ ပေႃးႁႅၼ်းၽိူၼ်ၶူးၵေႃႈ ၵမ်သိၼ်ႁႃႈလီလီ တိုင်ႇႁႃၵၢဝ်ႇႁႃ ၸဝ်ႈတပသ ၸဝ်ႈၵီႇယသေႉ ၸဝ်ႈၼႃႇလပၵ်ႉၶ ၸဝ်ႈသိူဝ်ၽိူၵ်ႇ ၸဝ်ႈသိူဝ်ၵူၼ်း ၸဝ်ႈၵူၼ်းသိူဝ်ၼႃႇ။ ၸိူဝ်းၼႆႉၵေႃႈ လၢတ်ႈတေႃႇလႆႈတႃႇသေႇၼႆၶႃႈ။ ၼႂ်းလိၵ်ႈၶႃႈၼေႃႈ။ ၶႃႈဢၢၼ်ႇႁေၵေႃႈ ၶႆႈၼႄၶႃႈ မိူဝ်ႈၼႆႉတႄႉၼေႃႈ။ မိူဝ်ႈၽုၵ်ႈတႄႉ တေဢၢၼ်ႇပဵၼ်တူဝ်ပဵၼ်တူဝ်ၶႃႈၼေႃႈ။ ပေႃးဝႃႈၸိုဝ်ႈဝဵင်းၼႃႇ တေလႆႈဢၢၼ်ႇၸိုဝ်ႈဝဵင်းႁႂ်ႈမႅၼ်ႈ။ မိူဝ်ႈၼႆႉ တွၼ်ႈထီႉ 7 ၼႆႉ ၶႆႈၵႂႃႇႁႂ်ႈၼႆၼေႃႈ။ ၶႃႈ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ် ႁႂ်ႈၶိုၼ်ႈယႂ်ႇမႂ်ႇသုင် ႁႂ်ႈႁိူဝ်ႈႁိူင်း ၼႃႈၵၢၼ်ၶိုၼ်ႈယႂ်ႇႁိူဝ်ႈႁိူင်း ႁႂ်ႈၼႃႈၵၢၼ်ၶိုၼ်ႈယႂ်ႇႁိူဝ်ႈႁိူင်း ႁႂ်ႈၼႃႈၵၢၼ်ၶိုၼ်ႈယႂ်ႇႁိူဝ်ႈႁိူင်း ႁႂ်ႈယူႇလီမီးငိုၼ်း ႁႂ်ႈႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။